ၶုၼ်ၸႃႇလႄႈၵဝ်ၶႃႈ တွၼ်ႈ 4။ ၵဝ်ၶႃႈ ဢၢႆႈတႆးဢွၼ်ႇ။ ၸိုဝ်ႈၵဝ်ၶႃႈ ပဵၼ်ၸၢႆးသႅင်မုၵ်ႉ။ ဝၼ်းၵိူတ်ႇၵဝ်ၶႃႈ ပဵၼ် 1959 လိူၼ်ဢေႇပရႄႇ 16 ဝၼ်း။ ၸႃႇတိ ၵဵင်းတုင် မိူင်းတႆးပွတ်းဢွၵ်ႇ။ ၼႂ်းလုၵ်ႈလၢင်း ပေႃႈၽျႃးပူးလႄႈ ပႃႈဝူဝ်းၶမ်း ၸဵတ်းၵေႃႉၼၼ်ႉ ပဵၼ်လုၵ်ႈၸၢႆးၵေႃႉလဵၵ်ႉလိူဝ်ပိူၼ်ႈ။ ပေႃႈႁဝ်းၶႃႈ ပဵၼ်ၽျႃးမိူင်းပူးဢွၼ်ႇ ၼႂ်းၸႄႈဝဵင်းမိူင်းပဵင်း။ မႄႈလၢတ်ႈဝႃႈ မိူဝ်ႈဝၼ်းပီမႂ်ႇ လိူၼ်ႁႃႈသၢင်းၵျၢၼ်ႇ ၵႂႃႇၶိုၼ်ႈဝတ်ႉၶိုၼ်ႈၵျွင်း ပွၵ်ႈမႃးၶိုၼ်းႁိူၼ်းယဝ်ႉၵေႃႈ ၵိူတ်ႇႁၼ်ၼႃႈၵဝ်ၶႃႈၵမ်းလဵဝ် ဝႃႈၼႆ။ ၵိူတ်ႇၵဝ်ၶႃႈ ဢမ်ႇႁိုင်သင် မိူဝ်ႈ 1959 ဢေႇပရႄႇ 26 ဝၼ်းၼၼ်ႉ ၸဝ်ႈၾႃႉတႆး လႆႈပွႆႇၽႃႈဢႃႇၼႃႇ။ မိူဝ်ႈပီ 1962 မၢတ်ႉၶျ် 2 ဝၼ်း ၸွမ်သိုၵ်းလူင်ၼေႇဝိၼ်း သိမ်းဢႃႇၼႃႇဝၢၼ်ႈမိူင်း။ ၵွပ်ႈၼႆ ၸဵမ်မိူဝ်ႈၵေႃႉလဵၵ်ႉၼၼ်ႉ ၵဝ်ၶႃႈဢမ်ႇလႆႈႁူႉႁၼ် ၼမ်ႉလႅမ်ႉလွတ်ႈလႅဝ်းထၢင်ႇႁၢင်ႈ ဢၼ်ဝႃႈၼႆႉ ပဵၼ်ႁိုဝ်။ ၵဝ်ၶႃႈလႆႈၶိုၼ်ႈႁဵၼ်းၸၼ်ႉငဝ်ႈ တီႈႁူင်းႁဵၼ်း ဢၼ်ၽူႈၽူၺ်ၽႄႈသႃႇသၼႃႇၶရိတ်ႉယၢၼ်ႇ ၸၢဝ်းၶိူဝ်းဢီႇတႃႇလႅၼ်ႇၶဝ် မႃးတင်ႈဝႆႉ ၸဵမ်မိူဝ်ႈ 1916 ၼၼ်ႉ။ မိူဝ်ႈၼၼ်ႉ ဢႃႇယုၵဝ်ၶႃႈ ပႆႇတဵမ် 4 ၶူပ်ႇပီ လီလီလႄႈ လႆႈဢဝ်မိုဝ်းၶွၼ်ၶႂႃ ၶၢမ်ႈၵွၵ်းႁူဝ်သေ ယိပ်းၼႄဝိၼ်ႇႁူၽၢႆႇသၢႆႉၵွၼ်ႇ။ ယွၼ်ႉပိူဝ်ႈယိပ်းၼႄလႆႈလႄႈ ၵဝ်ၶႃႈၸင်ႇလႆႈၶိုၼ်ႈႁဵၼ်း။ မိူဝ်ႈၼၼ်ႉ ၵဝ်ၶႃႈယင်းတၼ်းၶိုတ်းၸၼ်ႉငဝ်ႈ KG A တင်း KG B ၼၼ်ႉၵွၼ်ႇ။ မိူဝ်ႈ 1962 တပ်ႉသိုၵ်းမၢၼ်ႈသိမ်းဢႃႇၼႃႇယဝ်ႉ ႁူင်းႁဵၼ်း သႅၼ်ႉမႄႇရီႇၶွၼ်ႇဝႅၼ်ႉၵေႃႈ လႆႈထုၵ်ႇယိုတ်းဢဝ်ပဵၼ်ၶွင်ၵူၼ်းမိူင်းသေ လႅၵ်ႈလၢႆႈပဵၼ်မႃး ႁူင်းႁဵၼ်းၸၼ်ႉသုင်မၢႆ 2 ယူႇယဝ်ႉ။ မိူဝ်ႈပီ 1976 ၼၼ်ႉ ၵဝ်ၶႃႈဢွင်ႇပူၼ်ႉၸၼ်ႉ 10 ၼႂ်းပီလဵဝ် တီႈႁူင်းႁဵၼ်းၸၼ်ႉသုင်မၢႆ 2 ၵဵင်းတုင်ၼၼ်ႉ။ ဢမ်ႇပႃးလဝ်ႈၸွင်ႈသေဢၼ်ၵေႃႈ ၼႂ်းဝဵင်းၵဵင်းတုင်ၼႆႉ ၵဝ်ၶႃႈလႆႈဝၢၵ်ႈမၼ်းၼမ်လိူဝ်ပိူၼ်ႈ။ မိူဝ်ႈပၢၼ်ႁဝ်းၶႃႈၼၼ်ႉ တီႈဝဵင်းၵဵင်းတုင် တိုၼ်းဢမ်ႇမီးၸူဝ်ႇသိၼ်ႇ။ မိူဝ်ႈပီ 1975 ပေႃႈႁဝ်းၶႃႈသဵင်ႈၵၢမ်ႇၵႂႃႇယဝ်ႉ ဢမ်ႇႁိုင်သင် မိူဝ်ႈပီ 1977 မႄႈႁဝ်းၶႃႈၵေႃႈ သဵင်ႈၵၢမ်ႇၵႂႃႇပႅတ်ႈ။ မိူဝ်ႈမႄႈႁဝ်းၶႃႈသဵင်ႈၵၢမ်ႇ ၵဝ်ၶႃႈသမ်ႉ မီးဝႆႉတီႈတူၼ်ႈတီးလႄႈ ဢမ်ႇတၼ်းၶိုတ်း။ မိူဝ်ႈမႄႈပူတ်းၸႂ်ၼၼ်ႉ လႆႈမိူဝ်းၵၼ်ႇတေႃးၶုမ်မႄႈႁဝ်း မိူၼ်တင်းလႆႈၵၼ်ႇတေႃးၶုမ်ပေႃႈႁဝ်းၵူၺ်းၼင်ႇၵဝ်ႇ။ ပိူဝ်ႈတႃႇၵဝ်ၶႃႈတေသိုပ်ႇၶိုၼ်ႈလႆႈၸၼ်ႉၸွမ်ၼႆႉ ပီႈဢၢႆႈပီႈၼၢင်းႁဝ်းၶႃႈ လႆႈသိုပ်ႇဢဝ်ပုၼ်ႈၽွၼ်းၵမ်ႉၸွႆႈမႃးပၼ်။ မိူဝ်ႈပီႁဝ်းၶႃႈၼႆႉ ပိုတ်ႇၽုၺ်ႇၵေႃႉလဵၵ်ႉတူင်ႇတၢင်ႇတီႈတူၼ်ႈတီး။ ၵွၼ်ႇပႆႇၶိုၼ်ႈၼၼ်ႉ ၵဝ်ၶႃႈယင်းၵႂႃႇလဝ်ႈၶဝ်ႈတူၺ်း ၸၼ်ႉၸွမ်သိုၵ်း DSA ၼၼ်ႉၵွၼ်ႇ။ ၵူၺ်းၵႃႈ ပိူၼ်ႈဢမ်ႇလိူၵ်ႈၵဝ်ၶႃႈ။ လႅပ်ႈၵဝ်ၶႃႈဢမ်ႇမီးၼမ်ႉၵတ်ႉ ဢၼ်ၽၢႆႇတပ်ႉသိုၵ်းၶဝ် မၵ်းၶၢၼ်းဝႆႉၼၼ်ႉႁိုဝ်ၵေႃႈ ဢမ်ႇႁူႉယဝ်ႉ။ မိူဝ်ႈပီ 1976 77 ၼၼ်ႉ ၵဝ်ၶႃႈလႆႈတႄႇၶိုၼ်ႈ ၵေႃႉလဵၵ်ႉတူင်ႇတၢင်ႇတူၼ်ႈတီး။ မိူဝ်ႈၼၼ်ႉ တီႈၸၼ်ႉၸွမ် မီးပၢင်သွၼ်လိၵ်ႈတႆး မႃးႁႃတူဝ်လႄႈ ၵဝ်ၶႃႈၸင်ႇမေႃတႅမ်ႈမေႃလူလိၵ်ႈတႆးမႃး။ ၽိူဝ်ႇဢိုတ်းႁဵၼ်းၵေႃႈ ၵဝ်ၶႃႈဢမ်ႇမိူဝ်းၵဵင်းတုင် ၵႂႃႇၸွႆႈႁဵတ်းမေႃသွၼ်လိၵ်ႈတႆး ၼႂ်းပၢင်သွၼ်လိၵ်ႈတႆး မႃးႁႃတူဝ် ဢၼ်ပီႈၸၢႆးၽႃႉဢွၼ်ႁူဝ်ပိုတ်ႇၽုၺ်ႇ ၼႂ်းၶၢဝ်းဢိုတ်းႁဵၼ်းၶၢဝ်းမႆႈလၢႆလၢႆတီႈၼၼ်ႉ။ မိူဝ်ႈပီၼၼ်ႉ ႁဝ်းၶႃႈလႆႈၵႂႃႇသွၼ်ပၼ်တီႈဝၢၼ်ႈတႆး ၸိူဝ်းမီးတင်းပၢင်ႇဢူႈ။ မိူဝ်ႈပီသွင် လႆႈၵႂႃႇသွၼ်ပၼ်တီႈဝၢၼ်ႈတႆး ၸိူဝ်းမီးတင်းတူင်ႇတၢင်ႇ တႃႇၶၢဝ်းတၢင်း 1 လိူၼ်။ ၶိုၼ်ႈၶေႃႈလဵၵ်ႉတူင်ႇတၢင်ႇတီႈတူၼ်ႈတီး ႁိုင် 2 ပီယဝ်ႉ ၸင်ႇလႆႈသိုပ်ႇၶိုၼ်ႈၸၼ်ႉၸွမ် ပၢႆးၸၢၵ်ႈတႃႈၵုင်ႈ။ မိူဝ်ႈပီ 1982 ၼၼ်ႉတႄႉ ၵဝ်ၶႃႈၸူပ်းႁဵၼ်းႁပ်ႉၶူး ဢိၼ်ႇၸိၼ်ႇၼီႇယႃႇ ၽၢႆႇၶုတ်းႁႄႈ။ မိူဝ်ႈႁဝ်းၶႃႈၶိုၼ်ႈၸၼ်ႉၸွမ်ၼၼ်ႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸၼ်ႉၸွမ်တၢင်းလူင်တႃႈၵုင်ႈ ဢွၼ်ပိုတ်ႇၽုၺ်ႇပၢင်သွၼ်လိၵ်ႈတႆးလႄႈၵႂၢမ်းတႆး တီႈႁွင်ႈသဝ်း A6 ၼႂ်းဝၢင်းၸၼ်ႉၸွမ်တႃႈၵုင်ႈ RASU။ တီႈပၢင်သွၼ်ၼၼ်ႉ ၵဝ်ၶႃႈလႆႈႁူပ်ႉထူပ်းၵၼ်တင်းလုၵ်ႈႁဵၼ်းၵေႃႉၸိုဝ်ႈဝႃႈ ၼၢင်းၼွင်ႉ ဝၢႆးလင်မႃးပဵၼ်တူၼ်ႈႁိူၼ်းၵဝ်ၶႃႈ ၵမ်းဢွၼ်တၢင်းသုတ်း။ ၼၢင်းၼွင်ႉၼႆႉ ပဵၼ်ၵူၼ်းသီႇပေႃႉသေ ပဵၼ်လၢၼ်ယိင်း မဵဝ်းၸႃးၼွင်ၶဵဝ် လုင်းလႃႉမွင်ႇ။ ယွၼ်ႉပိူဝ်ႈၵိူတ်ႇယႂ်ႇတီႈတႃႈၵုင်ႈမိူင်းမၢၼ်ႈလႄႈ ဢမ်ႇမေႃလၢတ်ႈၵႂၢမ်းတႆးယဝ်ႉ။ မိူဝ်ႈပီ 1980 ပၢႆၸိူဝ်းၼၼ်ႉ သြႃႇလူင်ၸၢႆးဢွင်ႇထုၼ်း၊ သြႃႇၸၢႆးသၢင်ႇဢၢႆႈ၊ သြႃႇမႃႉၼၢင်းႁွမ်လဵၵ်း၊ သြႃႇၸၢႆးသၢမ်တိပ်ႉ၊ သြႃႇၸၢႆးထုၼ်းဢေး ၶဝ်ၸိူဝ်းၼႆႉ ပဵၼ်ၽူႈၼမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆးႁဝ်းၶႃႈ။ သြႃႇမႃႉၼၢင်းလဝ်ၶိူဝ်းသမ်ႉပဵၼ်ႁူဝ်ပဝ်ႈ။ ၼင်ႇႁိုဝ်ထိင်းသိမ်းႁၵ်ႉသႃယဵၼ်ႇငႄႈၾိင်ႈထုင်း ၸၢဝ်းၶိူဝ်းၽႂ်မၼ်းၼႆသေ ဢွၼ်ၵၼ်ၸတ်းႁဵတ်းပွႆးၶၢႆတၢင်းၵိၼ်ၸၢဝ်းၶိူဝ်း ပွႆးတၢင်းၵႃႈၾိင်ႈငႄႈၸၢဝ်းၶိူဝ်းၸိူဝ်းၼႆႉၵူႈပီပီ။ ၸုမ်းတႆးႁဝ်းၶႃႈၵေႃႈ ၶႂ်ႈၼႄလွင်ႈလၢႆးၶႅၼ်ႉတႆးၼႆသေ လႄႇႁႃၶေႃႈမုၼ်း တီႈၶူးမေႃလၢႆးၶႅၼ်ႉၶဝ် ၼႂ်းတိူင်းတႃႈၵုင်ႈ ဢိၵ်ႇတင်း ႁူင်းႁဵၼ်းသွၼ်လၢႆးၸိူဝ်းၼႆႉ။ ၽိူဝ်ႇၵႂႃႇတွင်ႈထၢမ်ၶဝ်ၼၼ်ႉ လႆႈႁူႉဝႃႈ လၢႆးၶႅၼ်ႉဢၼ်ၶဝ်မေႃဝႆႉၸိူဝ်းၼၼ်ႉ ပဵၼ်ၶူးမေႃလၢႆးၶႅၼ်ႉတႆးၶဝ် သွၼ်ပၼ်မႃး ၵူႈသိုပ်ႇၵူႈပၢၼ်ၼၼ်ႉၵူၺ်းၼႆယဝ်ႉ။ မိူဝ်ႈၼၼ်ႉ ႁိမ်းလႅၼ်လိၼ်ၸၼ်ႉၸွမ်လႅင်ႇ တီႈၸဵင်ႇသဵၼ်ႈတၢင်းလူင်ပီႇလႄႈ သဵၼ်ႈတၢင်းဢေႇတီႇၼၼ်ႉ မီးႁိူၼ်းၸဝ်ႈႁၢၼ်ပူႇမူးၵေႃႉၼိုင်ႈ။ မိူဝ်ႈၸဝ်ႈႁၢၼ်ၼၼ်ႉ လုၵ်ႉၼႃႈသိုၵ်းပွၵ်ႈမႃး ပႃးတင်းမုင်ႉႁေႃႁိူၼ်းတႆးႁိူၼ်းၼိုင်ႈ ပႃးၵူၼ်းႁိူၼ်းသီႇၵေႃႉ ႁွင်ႉဢဝ်မႃးတီႈႁိူၼ်းမၼ်း တီႈတႃႈၵုင်ႈ။ ပီႈၼွင်ႉတႆးၸိူဝ်းၼၼ်ႉ လႆႈမႃးႁဵတ်းၵၢၼ်ၼၵ်းၵၢၼ်ၼႃ လႆႈထုၵ်ႇၶီႇၼဵၵ်းတဵၵ်းတဵင် တီႈႁိူၼ်းၸဝ်ႈႁၢၼ်ဢၼ်ဝႃႈၼၼ်ႉ။ သြႃႇၸၢႆးသၢင်ႇဢၢႆႈ မႃးၶႆႈၼႄႁဝ်းၶႃႈ။ ၵွပ်ႈၼႆ ႁဝ်းၶႃႈတႆးၵေႃႉၵၼ် ၸၢႆးဢွင်ႇမၢတ်ႈ ၸၢႆးလဝ်လႅင်း ၸၢႆးယီႈတပ်ႉလႄႈ ၵဝ်ၶႃႈ ဝၢင်းၽႅၼ်လပ်ႉလပ်ႉ ၶဝ်ႈလၵ်ႉဢဝ်ဢွၵ်ႇၶဝ်ၸိူဝ်းၼၼ်ႉမႃးလႆႈ ယဝ်ႉၵေႃႈ ၸွႆႈၶဝ်သူင်ႇမိူဝ်းၶိုၼ်းမိူင်းတႆး။ မိူဝ်ႈၶိုၼ်ႈပီလိုၼ်းသုတ်း 1981-82 ၵဝ်ၶႃႈလႆႈပဵၼ်ၽူႈၼမ်း ၼႂ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸၼ်ႉၸွမ်တႃႈၵုင်ႈ။ မိူဝ်ႈပၢၼ်ၼၼ်ႉ ပေႃးထိုင်မႃးဝၼ်းမိူင်းတႆး ၾႅပ်ႇဝႃႇရီႇ 7 ဝၼ်း ႁဝ်းၶႃႈလႆႈႁဵတ်းပွႆး တီႈပႃႇယိူဝ်ႈလဵၵ်ႉၶူင်း သဵၼ်ႈတၢင်းပီႇ။ တီႈပွႆးၼၼ်ႉ ၵဝ်ၶႃႈလႆႈၺႃးၵၼ်တင်းပီႈၵွင် ၵေႃႉတႄႇဢွၼ်ၵဝ်ၶႃႈၵႂႃႇတၢင်းမိူင်းထႆး။ မၼ်းမႃးၶႆႈၼႄဝႃႈ ပီႈၼၢင်းၵဝ်ၶႃႈ ၼၢင်းၼူၼ်းၽွင်း ၽၢၵ်ႇၵႂၢမ်းမႃးဝႃႈ ႁႂ်ႈၵႂႃႇယူႇၸွမ်းမၼ်းၼၢင်း။ ပေႃႈလဵင်ႉမၼ်းၼၢင်းၵေႃႈႁွင်ႉဝႆႉ ၵၢၼ်ၵေႃႈႁႃဝႆႉပၼ်ယဝ်ႉဝႃႈၼႆ။ ယွၼ်ႉပိူဝ်ႈလုၵ်ႉတီႈတၢင်ႇဝဵင်းမႃးၶိုၼ်းလႄႈ ၼႂ်းၶၢဝ်းတၢင်း 1978-82 ၽွင်းၶိုၼ်ႈၸၼ်ႉၸွမ်ၼၼ်ႉ ၵဝ်ၶႃႈလႆႈယူႇတီႈႁူင်းသဝ်းၵူၺ်း။ လႆႈယူႇတီႈႁူင်းသဝ်းၸၢင်းၵူႈ ၼႂ်းလႅၼ်လိၼ်ၸၼ်ႉၸွမ်လႅင်ႇ တင်းၸၢႆးယီႈ။ မိူဝ်ႈၼၼ်ႉ ႁဝ်းၶႃႈလႆႈႁပ်ႉငိုၼ်းၸွႆႈထႅမ် တီႈလူင်ပွင်ၸိုင်ႈ ၼိုင်ႈလိူၼ်လႂ် 120 ပျႃးၵွၼ်ႇ။ ပီႈၼၢင်းႁဝ်းၶႃႈ ၼၢင်းၶမ်းၽူး ၵေႃႉယူႇတီႈတူၼ်ႈတီးၵေႃႈ ၵမ်ႉၸွႆႈၵႃႈၸႂ်ႉၸၢႆႇၶိုၼ်ႈႁဵၼ်းၸိူဝ်းၼၼ်ႉ။ ပေႃးဢိုတ်းႁဵၼ်းၶၢဝ်းမၢႆၼႆ လႆႈမိူဝ်းႁိူၼ်းပီႈၼၢင်းတီႈတူၼ်ႈတီး လႆႈမိူဝ်းၸွႆႈႁဵတ်းၵၢၼ်တီႈႁူင်းမႄးလူတ်ႉလူင် ၶွင်ပီႈၶူၺ်။ ၼင်ႇႁိုဝ်ပီႈၼၢင်းၵဝ်ၶႃႈ တေဢမ်ႇၼႃႈလဵၵ်ႉ ယဝ်ႉၵေႃႈမီးၵျေးၸူးပီႈၶူၺ်ႁဝ်းၶႃႈ ဝႆႉႁဵၼ်းပၼ်လႄႈ ၵဝ်ၶႃႈၶဝ်ႈၸွႆႈႁဵတ်းပႃး တင်းၵၢၼ်ၼၵ်းၵၢၼ်ၼႃၸိူဝ်းၼၼ်ႉ။ ပီႈၶူၺ်ႁဝ်းၶႃႈၼႆႉ ပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၼႆသေတႃႉ ပေႃးၵပ်းၵၢႆႇလူၺ်ႈၵၢၼ်ၼႆ မီးမၢႆမီႈပၵ်းပိူင်တႅတ်ႈၼႅတ်ႈတႄႉတႄႉ။ ၵွပ်ႈၼႆ ၵဝ်ၶႃႈလႆႈႁူႉႁၼ် လွင်ႈၼႃႈၵၢၼ်တႃငၢၼ်း လွင်ႈၵူၼ်းၸိူဝ်းၼႆႉ တီႈႁူင်းမႄးလူတ်ႉပီႈၼၢင်းႁဝ်းၶဝ်ၼၼ်ႉဢေႃႈ။ မိူဝ်ႈပီ 1984 လိူၼ်မၢတ်ႉၶျ် ၵဝ်ၶႃႈလုၵ်ႉတႃႈၵုင်ႈ ၶီႇၶိူင်ႈမိၼ်ၵႂႃႇၸူးၵဵင်းတုင်။ တႆးၵေႃႉၵဝ်ၶႃႈ ၵူဝ်ႇမိၼ်းၸူဝ်း ၸွမ်းသူင်ႇၵဝ်ၶႃႈၶိုၼ်ႈၶိူင်ႈမိၼ်။ ၵဝ်ၶႃႈယင်းတိုၵ်ႉတွင်းႁၢင်ႈဢၼ်ၵူဝ်ႇမိၼ်းၸူဝ်း ၵႂၵ်းမိုဝ်းသူင်ႇသင်ႇၵဝ်ၶႃႈ တေႃႇထိုင်ၶိူင်ႈမိၼ်ပေႃးၶိုၼ်ႈၼၼ်ႉယဝ်ႉ။ ၶိၼ်းၵၼ်တင်းပီႈၵွင်တီႈၵဵင်းတုင်သေ ထႅင်ႈဝၼ်းၼိုင်ႈ ၶီႇၵႃးၵႅပ်ႉဢၼ်တၢင်ႇၵုၼ်ႇတဵမ်ပိုၵ်းဝႆႉၼၼ်ႉသေ တင်းပီႈၵွင်မႃးၸွမ်းၵၼ်ထိုင်တႃႈၶီႈလဵၵ်း။ ၶၢဝ်းတၢင်းၵဵင်းတုင်တႃႈၶီႈလဵၵ်းၼၼ်ႉ ၵႆ 102 လၵ်းၼႆသေတႃႉ ယွၼ်ႉသဵၼ်ႈတၢင်းဢမ်ႇလီလႄႈ လႆႈလိုဝ်ႈၼွၼ်းတီႈတႃႈလိူဝ်ႇ တင်းၵဵၼ်ၽႃႈတူဝ်ၵဝ်ႇဢၼ်ပႃးမႃးၼၼ်ႉ။ ထႅင်ႈဝၼ်းၼိုင်ႈ မိူဝ်ႈမၢတ်ႉၶျ် 27 ဝၼ်းၼၼ်ႉ ႁဝ်းၶႃႈၶၢမ်ႈလၢၼ်ႇတႃႈၶီႈလဵၵ်းမႄႈသၢႆသေ ၶဝ်ႈမႃးၼႂ်းမိူင်းထႆး။ ယဝ်ႉၵေႃႈလႆႈၶိုၼ်ႈၶီႇၵႃး ပိၵ်ႉၵပ်ႉ ဢၼ်ၵိုတ်းဝႆႉၽၢႆႇၼႃႈၵၢတ်ႇမႄႈသၢႆ လႆႈၶီႇမႃးထိုင်ဝၢၼ်ႈႁိၼ်တႅၵ်ႇ တီႈဢၼ်ပီႈၼၢင်းႁဝ်းၶႃႈယူႇသဝ်းဝႆႉၼၼ်ႉ ႁိုင် 3 ၸူဝ်ႈမူင်း ၸင်ႇႁွတ်ႈၽႅဝ်လီငၢမ်းယူႇယဝ်ႉ။ တီႈဝၢၼ်ႈႁိၼ်တႅၵ်ႇၼၼ်ႉ ၵဝ်ၶႃႈယူႇတီႈႁိူၼ်းပီႈၼၢင်းၶဝ်သေ ၸွမ်းၼင်ႇၸဝ်ႈၶုၼ်သႃႇၶပ်းၶိုင်ပၼ် လႆႈႁဵတ်းမေႃသွၼ်တီႈႁူင်းႁဵၼ်း။ ပုၼ်ႈၽွၼ်းၵဝ်ၶႃႈၼႆႉ လႆႈသွၼ်ပၼ်လိၵ်ႈတႃႇလုၵ်ႈဢွၼ်ႇၶဝ် ၸိူဝ်းဢၼ်ႁွင်ႉၵဵပ်းမႃးၼႂ်းမိူင်းတႆးၵူႈတီႈတီႈၼၼ်ႉ ၼင်ႇႁိုဝ်ၶဝ်ပေႃးတေမေႃလူမေႃတႅမ်ႈမေႃၼပ်ႉၸိူဝ်းၼၼ်ႉ။ ၸဝ်ႈၶုၼ်သႃႇၼႆႉ ဝႆႉၵဝ်ၶႃႈတီႈႁိၼ်တႅၵ်ႇ ၸၢမ်းတူၺ်းလၢႆပႃႈလၢႆၽၢႆႇယဝ်ႉ တမ်းၸႂ်တမ်းၶေႃးယဝ်ႉ ၸင်ႇႁွင်ႉဢဝ်ၵဝ်ၶႃႈ ၶၢႆႉမႃးယူႇတီႈပၢင်သဝ်းလွႆလၢင်း ငဝ်ႈငုၼ်းသိုၵ်း SUA တီႈဢၼ်ၸၢင်းသုၵ်းၶျွၼ်ႁိုဝ် ၸဝ်ႈၾႃႉလင် ယူႇသဝ်းဝႆႉၼၼ်ႉ။ ငဝ်ႈငုၼ်းၵၢၼ်သိုၵ်း SUA လွႆလၢင်းၼႆႉ မီးတေႃႇၼႃႈၵၼ်တင်းၸႄႈဝဵင်းမႄႈဢၢႆးၼၼ်ႉ။ တီႈလွႆလၢင်းၼၼ်ႉ ၵဝ်ၶႃႈတင်းပီႈၶမ်းပၢင်ႇ လႆႈသွၼ်ပၼ်ၼုမ်ႇႁၢၼ်ၶဝ် ၼင်ႇႁိုဝ်ၶဝ်တေမီးတၢင်းႁၼ်ၵၢၼ်မိူင်းမႃးၼႆႉ လႆႈၸႂ်ႉလၢႆးတၢင်းဢၼ်တွၵ်ႇသႂ်ႇၼႂ်းၸႂ်ၶဝ်ၵမ်းလဵဝ် လႆႈႁဵတ်းၶေႃႈထၢမ်ၶေႃႈတွပ်ႇ ႁႂ်ႈၶဝ်ပေႃးတွင်းငၢႆႈ မိူၼ်ၼင်ႇၵွပ်ႈသင် ႁဝ်းလႆႈယိပ်းၵွင်ႈၵၢင်ႇလုၵ်ႉၽိုၼ်ႉ လိၵ်ႈႁူမ်ႈမၢႆပၢင်လူင်ဢၼ်ဝႃႈၼၼ်ႉ ပဵၼ်သင် ပုၼ်ႈၽွၼ်းၵေႃႉသိုၵ်းႁၢၼ်ၼႆႉ ပဵၼ်သင်လၢႆလၢႆၸိူဝ်းၼႆႉ။ မိူဝ်ႈၼၼ်ႉ ပၢင်သဝ်းသိုၵ်းဝႃႉၶဝ် ပၵ်းဝႆႉၸွမ်းၼိူဝ်လွႆ ၸိူဝ်းဢမ်ႇပေႃးၵႆၵၼ်တင်းငဝ်ႈငုၼ်းလွႆလၢင်း။ လွႆလၢင်းၼႆႉ ပဵၼ်ဝႆႉပၢင်သဝ်းၼႃႈလိၼ်သိုၵ်းၵမ်းလဵဝ်ယဝ်ႉ။ ၶုတ်းဝႆႉလုၵ်းထႅၼ်ႈတဵမ်ႁွပ်ႈ ယဝ်ႉၵေႃႈ မီးၶွၵ်ႈတႃႇၶင်ၵူၼ်းသိုၵ်း ၸိူဝ်းၽိတ်းမၢႆမီႈ ၸိူဝ်းၸႂ်ႉယႃႈမဝ်းၵမ်ၸိူဝ်းၼၼ်ႉ။ ၵူၺ်းၼႃႇ ၶွၵ်ႈၶၢင်ၼၼ်ႉ ပဵၼ်လုၵ်းလိၼ် ႁူးမၼ်းၵႅပ်ႈ တၢင်းၼႂ်းမၼ်းၵႂၢင်ႈ တၢင်းလိုၵ်ႉမၼ်းတေမီးမွၵ်ႈ 5 မီႇတႃႇ မိူၼ်ႁၢင်ႈမၢၵ်ႇၼမ်ႉတဝ်ႈဝႆႉယဝ်ႉ။ ၽၢႆႇၼိူဝ်လုၵ်းထႅၼ်ႈ ၽၢႆႇၼိူဝ်လုၵ်းလိၼ်ၼၼ်ႉတႄႉ ဢဝ်ၶႃးဢွၼ်ႇမုင်းဝႆႉပၼ် ႁဝ်းၶႃႈႁွင်ႉဝႃႈ ၶွၵ်ႈမၢၵ်ႇၼမ်ႉတဝ်ႈ။ သင်လႆႈၶၢင်ၺႃးၼႂ်းၼၼ်ႉ ၵိၼ်းတႄႉတႄႉ။ ပုၼ်ႈၽွၼ်းႁဝ်းၶႃႈၼႆႉ ၼွၵ်ႈလိူဝ်လႆႈသွၼ်လိၵ်ႈပၼ်ၼုမ်ႇႁၢၼ်ၶဝ်ၼၼ်ႉ လႆႈႁူမ်ႈၵၼ်တင်း ၶုၼ်သိုၵ်းလူင်သၢႆလႅတ်ႇသေ လႆႈဢဝ်ပုၼ်ႈၽွၼ်းၽၢႆႇၵပ်းသိုပ်ႇတၢင်းၼွၵ်ႈၵွၼ်ႇယဝ်ႉ။ ၸိူဝ်းဢၼ်ႁဝ်းၶႃႈၵႆႉလႆႈၵပ်းသိုပ်ႇသိုဝ်ႇသၢၼ်ၵၼ်ၼႆႉ ပဵၼ်သိုၵ်းတပ်ႉပႂ်ႉလႅၼ်လိၼ်မိူင်းထႆး၊ တပ်ႉလဵင်းၵျႃးမိူင်းထႆး၊ တပ်ႉၶိုၵ်ႉတွၼ်းမိူင်းထႆးလႄႈ ၸဝ်ႈၼႃႈတီႈႁွင်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်မိူင်းထႆးၶဝ်တႃႇသေႇ။ ဝၼ်းၼိုင်ႈ တီႈသုမ်ႉၶႃးဢွၼ်ႇၵဝ်ၶႃႈလႆႈယူႇၼၼ်ႉ ဢမ်ႇမီးႁွင်ႈၼမ်ႉလေႃႇၼမ်ႉလႄႈ ၵဝ်ၶႃႈၸႂ်ႉၼုမ်ႇႁၢၼ်ၶဝ်ၶုတ်းထၢင်တႃႇၵႆႇႁွင်ႈၼမ်ႉ။ လုၵ်းထၢင်ဢၼ်ၶဝ်ၶုတ်းၼၼ်ႉ ႁမ်ႉၸမ်ၵၼ်တင်းသုမ်ႉၵဝ်ၶႃႈ။ ၵူဝ်မဵၼ်လႄႈ ၵဝ်ၶႃႈၸင်ႇၸႂ်ႉၶဝ်ၵႂႃႇၶုတ်းထႅင်ႈထၢင်မႂ်ႇ ဢၼ်ႁမ်ႉၵႆၼၼ်ႉ။ ဝၢႆးလင်ၶိုၼ်းမႃးဝူၼ်ႉတူၺ်းၼႆႉ လီဢဵတ်းလူၼုမ်ႇႁၢၼ်ၶဝ်တႄႉတႄႉယူႇ။ ၼုမ်ႇႁၢၼ်ၶဝ်ၼႆႉ မေႃထွမ်ႇဢဝ်ၶေႃႈၸီႉသင်ႇပိူင်လဵဝ်ၵူၺ်း။ ၶဝ်မိူၼ်ၵၼ်တင်းၽူႈမီးၸၼ်ႉၽၢႆႇသိုၵ်းလူင်ပွင်ၸိုင်ႈၶဝ်ဝႃႈ ဢမ်ႇႁူႉၼမ်ႉတဝ်ႈမႂ်းပွင်ႇ ႁူႉဝႃႈၶႂ်ႈလႆႈၼမ်ႉၵူၺ်းၼၼ်ႉယဝ်ႉ။ မိူဝ်ႈပီ 1986 မီးပၼ်ႁႃထဵင်ထွင်ၵၼ် ၵဵဝ်ႇၵပ်းလၵ်းလႅၼ်လိၼ်လႄႈ ၽၢႆႇသိုၵ်းထႆးၶဝ်ၸႂ်ႉပၢင်သဝ်းသိုၵ်း ၽၢႆႇ SUA တီႈလွႆလၢင်း ဢၼ်တေႃႇၼႃႈၸႄႈဝဵင်းမႄႈဢၢႆးၼၼ်ႉ ထွႆဢွၵ်ႇပၼ်။ ၵူၺ်းၵႃႈ ၽူႈပွင်ၵၢၼ်သိုၵ်း ၸၢင်းသုၶျွၼ် သမ်ႉတိုဝ်ႉႁႄဢမ်ႇထွႆပၼ်လႄႈ ၶိူင်ႈမိၼ်သိုၵ်းထႆး မႃးမိၼ်ၽၢႆႇၼိူဝ် ပၢင်သဝ်း SUA ႁဝ်းၶႃႈ။ ၵွပ်ႈၼႆ ၸၢင်းသုၶျွၼ် ၸီႉသင်ႇၵဝ်ၶႃႈလႄႈ ၼုမ်ႇႁၢၼ်ၶဝ် ႁႂ်ႈငိူင်ႉယူႇဝႆႉၼႂ်းထိူၼ်ႇၵမ်းၼိုင်ႈ။ ၵဝ်ၶႃႈၵေႃႈ ဢဝ်ၶူဝ်းၼုင်ႈလႄႈ ၶိူင်ႈၸႂ်ႉၵမ်ႈၽွင်ႈ သႂ်ႇၼႂ်းထူင်ပိူဝ်ႉသေ လႆႈဢွၼ်ၼုမ်ႇႁၢၼ်ၶဝ် ငိူင်ႉယူႇဝႆႉၼႂ်းထိူၼ်ႇ။ တီႈၼႆႈၼႆႉ လႆႈႁၼ်ၼမ်ႉၵတ်ႉတၢင်းၶႅၼ်ႇၼုမ်ႇႁၢၼ်ၶဝ် ဢၼ်မေႃယူႇသဝ်း ႁႂ်ႈၶီးၸိုၼ်ႈၵႂႃႇလႆႈၼႂ်းထိူၼ်ႇ။ ၶဝ်ၼႆႉ လီယွင်ႈဢၢမ်းတႄႉတႄႉယူႇယဝ်ႉ။ တၢင်းၵိၼ်တၢင်းယမ်ႉ ဢမ်ႇတၢပ်ႈမႆႈၸႂ်ၸွမ်း။ ပေႃးၶမ်ႈမႃးၵေႃႈ တီႈၼွၼ်းမီးဝႆႉတူဝ်ႈတၼ်းယဝ်ႉ။ တီႈၼွၼ်းတႄႉ ဢမ်ႇၸႂ်ႈၽႃႈၵွပ်း ၵႂႃႇပၢတ်ႇယိူဝ်ႈမႃးတင်းၼမ်သေ သိူဝ်ႇဝႆႉႁႂ်ႈၼႃမွၵ်ႈၶိုပ်ႈၼိုင်ႈ။ ၽႃႈၵၢင်တႄႉဢမ်ႇမီး။ ၼင်ႇႁိုဝ်ယုင်းတေဢမ်ႇၶူပ်းၼၼ်ႉ လႆႈသုမ်ၾႆးဝႆႉႁိမ်းတီႈၼွၼ်း။ ႁဝ်းၶႃႈလႆႈယူႇလႆႈၼွၼ်းၸိူင်ႉၼၼ် 2 ၶိုၼ်း။ ဝၢႆးၼၼ်ႉ ဢုပ်ႇၵၼ်လႆႈၸႂ်ၵၼ်တင်းၸဝ်ႈၼႃႈတီႈထႆးၶဝ်သေ ၵႄႈလိတ်ႈယဝ်ႉလီငၢမ်း ႁဝ်းၶႃႈၶိုၼ်းမိူဝ်းမႃး ငဝ်ႈငုၼ်းသိုၵ်းလွႆလၢင်း။ မိူဝ်ႈလုၵ်ႉတီႈလွႆလၢင်း ပႆႇၶၢႆႉဢွၵ်ႇမႃးၼၼ်ႉ ၵဝ်ၶႃႈဢဝ်မူင်မိုဝ်း သီႇၵူဝ်ႇပူတ်းသေ တွၼ်ႈပၼ်ဢၢႆႈသႃႇ ႁႂ်ႈပဵၼ်တီႈမၢႆတွင်း။ ဢၢႆႈသႃႇၼႆႉ ပဵၼ်တပႄးၵဝ်ၶႃႈ ၵေႃႉလုမ်းလႃးတူၺ်းထိုင်ၵဝ်ၶႃႈ မိူဝ်ႈယူႇတီႈလွႆလၢင်းၼၼ်ႉ။ ယဝ်ႉၵေႃႈ ၸႂ်တိတ်းႁွႆႈသေ ဢဵတ်းလူၼုမ်ႇႁၢၼ်ၶဝ် ၸိူဝ်းဢၼ်ၵဝ်ၶႃႈလႆႈသွၼ်လိၵ်ႈလၢႆးပၼ်မႃးၼၼ်ႉ။ ၵွၼ်ႇၵဝ်ၶႃႈပႆႇလႆႈၶၢႆႉၼၼ်ႉ ဢဝ်ပပ်ႉလိၵ်ႈၼိုင်ႈပပ်ႉ တွၼ်ႈပၼ်ၶဝ် ၼိုင်ႈၵေႃႉလႂ်ၼိုင်ႈပပ်ႉ ပဵၼ်ပပ်ႉလၢႆးတိုၵ်းၽႅၼ်ၵၢၼ်သိုၵ်းၶွင် သုၼ်းၸိုဝ်ႇ ယိူင်းဢၢၼ်းႁႂ်ႈၼုမ်ႇႁၢၼ်ၶဝ် ပဵၼ်ႁူဝ်ၼႃႈလီမိူဝ်းၼႃႈၼႆသေ ၸင်ႇပိၼ်ႇတႅမ်ႈပဵၼ်လိၵ်ႈတႆး ႁႂ်ႈၶဝ်ပွင်ႇၸႂ်ငၢႆႈ။ ယဝ်ႉၵေႃႈ ဢဝ်ၸေႈၶႆ ဢိတ်ႇဢွၵ်ႇႁဵတ်းပဵၼ်ပပ်ႉဝႆႉ။ မိူဝ်ႈပီ 1985 ၼၼ်ႉ SUA လႄႈ TRC ဢၼ် SURA တင်း SSA ပွတ်းၸၢၼ်း ႁူမ်ႈၵၼ်ဝႆႉ ပႆႇႁိုင်ၸိူဝ်းၼၼ်ႉ ၶွၼ်ႈႁႅင်းၵၼ်လႆႈသေ ပဵၼ်မႃးတပ်ႉသိုၵ်းမိူင်းတႆး MTA ၼႆယူႇယဝ်ႉ။ မိူဝ်ႈပီ 1987 ငဝ်ႈငုၼ်းၵၢၼ်သိုၵ်းၸဝ်ႈၽလၢင်ႇၵေႃႈ လုၵ်ႉလွႆလၢင်း ၶၢႆႉမႃးပၵ်းတီႈႁူဝ်မိူင်း။ ၸဝ်ႈယဵပ်ႇမိူင်းႁိုဝ် ယၢင်ႇသူးႁေႃႇ သိုပ်ႇၵုမ်းထိင်းငဝ်ႈငုၼ်းသိုၵ်းလွႆလၢင်းၵႂႃႇ။ ၵဝ်ၶႃႈတႄႉ လႆႈၶၢႆႉမႃးတီႈငဝ်ႈငုၼ်းသိုၵ်းမိူင်းတေႃႉ ဢၼ်ၸဝ်ႈၶုၼ်သႅင် ဢဝ်ၸဝ်ႈၶုၼ်သႃႇ ယူႇသဝ်းဝႆႉၼၼ်ႉ။ ၸဝ်ႈၶုၼ်သႅင်ၼႆႉ ယၢမ်ႈလႆႈၶဝ်ႈႁဵၼ်း ပၢႆးဢိၼ်ႇၸိၼ်ႇၼီႇယႃႇ ၾႆးၾႃႉ တီႈၸၼ်ႉၸွမ်ပၢႆးၸၢၵ်ႈတႃႈၵုင်ႈ။ တၼ်းၶိုၼ်ႈပီၼိုင်ႈၵူၺ်း ဢွၵ်ႇႁဵၼ်းသေ ၶဝ်ႈထိူၼ်ႇၸွမ်းမႃးတင်း SUA ဢၼ်ၸဝ်ႈၶုၼ်သႃႇဢွၼ်ႁူဝ်ၼၼ်ႉယဝ်ႉ။ လူင်းမႃးတၢင်းလႅၼ်လိၼ်မိူင်းထႆး။ မိူဝ်ႈမီးယူႇတီႈလႅၼ်လိၼ်မိူင်းထႆးၼၼ်ႉ လႆႈႁူပ်ႉထူပ်းမိုတ်ႈၵိုဝ်းၵၼ်တင်း ၸဝ်ႈသိူဝ်ထႅၼ်ႈၶဝ်။ မိူဝ်ႈမႁႃႇတေႇဝီႇ ၸဝ်ႈၼၢင်းႁိူၼ်းၶမ်းဢွၼ်ႁူဝ် ႁဵတ်းႁူဝ်ပဝ်ႈ တီႈၶွင်ႇသီႇသိုၵ်းၸိုင်ႈတႆး SSWC ၼၼ်ႉၵေႃႈ ၸဝ်ႈၶုၼ်သႅင် တၢင်တူဝ် SUA သေ ၵိၼ်ၼမ်ႉသၸ်ႉၸႃႇမႃး ပိူဝ်ႈတႃႇၵၢၼ်ၶွတ်ႇလိူတ်ႈ ၽွမ်ႉႁူမ်ႈၸုမ်းတႆးယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၵွၼ်ႇယဝ်ႉ။ မိူဝ်ႈၼႆႉ ၸဝ်ႈၶုၼ်သႅင် ၶိုၼ်းၶႆႈၼႄၵဝ်ၶႃႈ တီႈထုင်ႉမိူင်းတေႃႉၼၼ်ႉ မီးမေႃႇၸိုၼ်းလႄႈ ႁူမ်ႈမိုဝ်းတင်းၶမ်ႇပၼီႇထႆးသေ ၵဝ်ၶႃႈလႆႈဢွၼ်ႁူဝ် ၶုတ်းဢဝ်ႁိုင်မွၵ်ႈ 6 လိူၼ် ၸႂ်ႉလူတ်ႉမႅၵ်ႉၶူဝ်းလမ်းၼိုင်ႈသေ ၽွၵ်ႈသဵၼ်ႈတၢင်း ထူၺ်ပႅတ်ႈလိၼ်ထပ်ႈၼိူဝ်သေ သွၵ်ႈႁၼ်ဢဵၼ်ႁႄႈမၼ်း ၵူၺ်းၵႃႈ ဢမ်ႇပေႃးပဵၼ်ၵၢၼ်ၼင်ႇမုင်ႈမွင်းဝႆႉ။ မိူဝ်ႈၼၼ်ႉ ၸဝ်ႈၼုမ်ႇ လုၵ်ႈၸၢႆးၸဝ်ႈၵႅဝ်ႈမိူင်းၵဵင်းတုင် ဢွၼ်ဢဝ်ၸဝ်ႈၶုၼ်ႁူမ်ႇ ၽူႈလူင်ႉလႅၼ်ႇၽၢႆႇပၢႆးၶုတ်းႁႄႈ လႄႈ တႆးၵေႃႉမၼ်း ၵူၼ်းမိူင်းဢေႃႉသတြေးလီးယႃး ၵေႃႉၼိုင်ႈ ႁွတ်ႈမႃးႁူဝ်မိူင်း။ လုၵ်ႉတီႈႁူဝ်မိူင်း လၢတ်ႈတၢင်းထိူၼ်ႇသေ ႁွတ်ႈၽႅဝ်ထိုင်တီႈႁဝ်းၶႃႈၶုတ်းႁႃၸိုၼ်းယူႇၼႆႉ။ ၶဝ်ၸဝ်ႈၼႄႉၼမ်းပၼ်တၢင်းၶႆႈၸႂ်ဝႃႈ ထုၵ်ႇလီႁွင်ႉႁႃဢဝ်ၽူႈလူင်ႉလႅၼ်ႇလႄႈ တႅၵ်ႈသွၵ်ႈတူၺ်းလီငၢမ်း ယဝ်ႉၵေႃႈ ဢဝ်တူဝ်ယၢင်ႇမၼ်း ၵူတ်ႇထတ်းတူၺ်း ၼမ်ႉလီၼမ်ႉတွၼ်းမၼ်းယဝ်ႉ ၸင်ႇသိုပ်ႇၶုတ်းဢွၵ်ႇတၢင်းၼမ်ၼႆယဝ်ႉ။ ယဝ်ႉၵေႃႈ ၶဝ်ၸဝ်ႈလၢတ်ႈဝႃႈ တေႁၢႆးငၢၼ်းပၼ်တီႈၸဝ်ႈၶုၼ်သႃႇ တႃႇၵႂႃႇလဵပ်ႈႁဵၼ်း ၽိုၵ်းၵၢၼ်တူၺ်း တီႈမေႃႇႁႄႈ မိူင်းဢေႃႉသတြေးလီးယႃး မွၵ်ႈ 6 လိူၼ် တေတိူဝ်းလီဝႃႈၼႆ။ ၵူၺ်းၵႃႈ ၸဝ်ႈၶုၼ်သႃႇ ဢမ်ႇပၼ်ၵဝ်ၶႃႈၵႂႃႇဢေႃႉသတြေးလီးယႃး။ ဝၢႆးလင်မႃး ၸင်ႇလႆႈႁူႉဝႃႈ မၼ်းမႆႈၸႂ်ၵူဝ်ၵဝ်ၶႃႈဢမ်ႇပွၵ်ႈမႃးၶိုၼ်းၼႆယဝ်ႉ။ မိူဝ်ႈပီ 1993 ၼၼ်ႉတႄႉ ၵဝ်ၶႃႈလႆႈၶၢႆႉမႃးငဝ်ႈၸိုင်ႈႁူဝ်မိူင်း တူၵ်းပုၼ်ႈၽွၼ်းတီႈႁွင်ႈၵၢၼ်ၵပ်းသိုပ်ႇၼွၵ်ႈမိူင်း တီႈဢၼ်ၸဝ်ႈၶိုၼ်းသႂ်ပဵၼ်ၽူႈၵွၼ်းႁွင်ႈၵၢၼ်ဝႆႉ။ မိူဝ်ႈၼၼ်ႉလႆႈႁဵတ်းၵၢၼ်ၸွမ်း တွၵ်ႉတႃႇၸၢႆးယီႈသႅင်၊ ပီႈသႅင်ၸူဝ်း၊ ပီႈၶမ်းပၢင်ႇ ၶဝ်ၸိူဝ်းၼၼ်ႉ။ မိူဝ်ႈၼၼ်ႉ တီႈလုမ်းႁွင်ႈၵၢၼ်ၵပ်းသိုပ်ႇမိူင်းၼွၵ်ႈၼၼ်ႉ ပိုတ်ႇဝႆႉပႃးႁူင်းလိုဝ်ႈသဝ်း။ ၵေႃႉဢဝ်ပုၼ်ႈၽွၼ်းသမ်ႉပဵၼ်ၸၢႆးလႅင်းပၢင်ႇ။ မၼ်းလႆႈဢဝ်ပုၼ်ႈၽွၼ်းလွင်ႈၵိၼ်ယမ်ႉ လွင်ႈယူႇသဝ်း ၶႅၵ်ႇၼႂ်းၼွၵ်ႈမိူင်းမႃးလိုဝ်ႈသဝ်းၼၼ်ႉ ဢိၵ်ႇတင်း ၵူၼ်းၼႂ်းလုမ်းႁဝ်းၶႃႈၸိူဝ်းၼႆႉ။ မိူဝ်ႈႁူဝ်ပီ 1996 တပ်ႉသိုၵ်းမိူင်းတႆး ဢဝ်ၵွင်ႈၵၢင်ႇလႅၵ်ႈဢဝ်ငမ်းယဵၼ်ယဝ်ႉၼၼ်ႉ ၸၢႆးလႅင်းပၢင်ႇ လႆႈၶီႇၶိူင်ႈမိၼ် မႅင်းမီႈ ၸွမ်းၸဝ်ႈၶုၼ်သႃႇသေ မႃးထိုင်တႃႈၵုင်ႈ။ ၵဝ်ၶႃႈတႄႉ ၵိုတ်းယူႇဝႆႉတီႈၵဵင်းမႂ်ႇ။ ၸၢႆးလႅင်းပၢင်ႇ လႆႈႁၢပ်ႇၼႃႈၵၢၼ်တီႈလုမ်းတိတ်းတေႃႇ ဢၼ်ၸဝ်ႈသိုၵ်းမူၼ်း ဢၼ်ပိုတ်ႇဝႆႉတီႈဝဵင်းလူင်တႃႈၵုင်ႈ။ ထိုင်မႃးမိူဝ်ႈပီ 2012 ၼၼ်ႉ ၸၢႆးလႅင်းပၢင်ႇၼႆႉ တၢင်းပၼ်မၢဝ်ႇထဝ်ႈမၼ်းသေ သဵင်ႈၵၢမ်ႇၵႂႃႇတီႈတႃႈၵုင်ႈယူႇယဝ်ႉ။